သိုၼ်ႇ ၵဝိထၸႃႉ ႁဝ်းၶႃႈ တၢင်တူဝ်ၼႂ်းၸုမ်းၶူးသွၼ်သၢမ်ပႃးၼၼ်ႉသေ မႃးမွၵ်ႇလၢတ်ႈၶေႃႈၵႂၢမ်းပၼ်တၢင်းႁူႉႁဝ်းၶႃႈၵႂႃႇယူႇဢေႃႈ။ ဢွၼ်တၢင်းသုတ်း ၶႃႈတပႄး ယူႇတီႈၼႆႈသေ ၵႂႃႇလၢတ်ႈဝႆႈသႃထိုင် ၽြႃး တြႃး သင်ႇၶႃႇလႄႈ ထိုင်ၶွင်ပႃး ၸဝ်ႈသြႃႇလူင် ၼႃႇယၵႃႉၶဝ် လႄႈ ၸဝ်ႈသြႃႇၶဝ် လႄႈ ၶွင်ပႃး ၸဝ်ႈၶူးၶဝ် ၵူႈတူၼ်ၵူႈပႃး လႄႈ ၶွင်ပႃး မေႃသွၼ်ႁဝ်းၶဝ် ယူႇၶႃႈဢေႃႈ။ ၸိုဝ်ႈၶႃႈတပႄးတႄႉ ႁွင်ႉဝႃႈ ၸဝ်ႈသၢင်ႇ ၵွၼ်းၸိုင်ႈ ၵဝိထၸႃႉ ႁဵၼ်းလိၵ်ႈဝႆႉယူႇ ဝဵင်းလၢႆးၶႃႈ ဝတ်ႉႁူၺ်ႈလွႆ ဝဵင်းလၢႆးၶႃႈၶႃႈ။ ဢွၼ်တၢင်းသုတ်း တႃႇတေပဵၼ်မႃး ပၢင်သီႇမီႇၼႃႇၼႆႉၼႆႉ ယူႇတီႈၶႃႈတပႄးသေ ၵႂႃႇလႃႈယိၼ်းၸူမ်း ပဵၼ်မုတိတႃႇထိုင် ၸဝ်ႈတူၼ်ၶူးလူင်ႁဝ်းၶႃႈ တွၵ်ႇတိူဝ်ႇ ခမ်းမၢႆ ထမ်ႇမသႃႇမိ ဢၼ်ပၼ်သုၼ်ႇတိုဝ်ႉတၢင်း တႃႇတေပဵၼ်မႃး ပၢင်သီႇမီႇၼႃႇၼႆႉ ယူႇတီႈၼႆႈသေ ၶႃႈတပႄးႁူမ်ၸူမ်းတႄႉတႄႉယူႇၶႃႈ။ လိူဝ်သေၼၼ်ႉ ႁူမ်ၸူမ်းမုတိတႃႇထိုင် ၸဝ်ႈသြႃႇလူင် ၼႃႇယၵႃႉႁဝ်းၶႃႈ ၼႂ်းတူင်ႇဝဵင်းမိူင်းသူႈ ႁဵတ်းပဵၼ်ၼႃႇယၵႃႉ ႁဵတ်းပဵၼ်ၽူႈသင်ႇသွၼ် ဢွၼ်ႁူဝ်ၶႃႈသေ ပိုတ်ႇၽုၺ်ႇပၼ် ပၢင်သီႇမီႇၼႃႇ ပၢင်ၽိုၵ်းၽွၼ်ႉၶူးၼႆႉ ႁူမ်ၸူမ်းထိုင်ယူႇတီႈၶႃႈ။ လိူဝ်သေၼၼ်ႉဢမ်ႇၵႃး ႁူမ်ၸူမ်းမုတိတႃႇထိုင် ၸဝ်ႈသြႃႇႁဝ်းၶႃႈ ဝတ်ႉႁူမ်ယဵၼ် ဝတ်ႉႁူမ်ယဵၼ် ဝဵင်းမိူင်းသူႈ တႃႇတေႁဵတ်းႁႂ်ႈပဵၼ်မႃးဢွင်ႈတီႈ ပၢင်ၽိုၵ်းၽွၼ်ႉၶူး ၼႂ်းၶၢဝ်း 2 ဝၼ်းၼႆႉ ႁူမ်ၸူမ်းထိုင်ယူႇတီႈၶႃႈ။ လႄႈ လိူဝ်သေၼၼ်ႉဢမ်ႇၵႃး ႁႂ်ႈလႆႈယိၼ်းၸူမ်းၶွပ်ႈၸႂ်ထိုင် တၵႃႇၸဝ်ႈတၢင်ႇၼႃႈႁဝ်းၶဝ် ဢၼ်ပၼ် ဢၼ်ႁဵတ်းပဵၼ်ၸဝ်ႈတၢင်ႇၼႃႈႁဝ်းၶဝ် ၼႂ်းၶၢဝ်း 2 ဝၼ်းၼႆႉ လႆႈဝႃႈယိၼ်းၸူမ်း ဢဝ်ၵုင်ႇမုၼ်ယူႇတီႈၶႃႈ။ လႄႈ ၼႂ်းၶၢဝ်း 2 ဝၼ်းၼႆႉ ယူႇတီႈၶႃႈႁဝ်း တူဝ်ထူပ်းၵူႈသေ လႆႈႁၼ်ၸဝ်ႈၶူးႁဝ်းၶဝ် တူင်ႉတိုၼ်ႇၸွမ်း ၼႂ်းၵၢၼ်ႁဵၼ်းႁဝ်းၶႃႈ လီလီငၢမ်းငၢမ်း ႁဝ်းၶႃႈၼပ်ႉယမ်ၵၼ်သေ ပူင်သွၼ်ၵႂႃႇ ၼႂ်းၶၢဝ်း ယဝ်ႉတူဝ်ႈၵႂႃႇလီငၢမ်း ယဝ်ႉလႄႈၼႆ ယူႇတီႈၶႃႈသေ ယိၼ်းႁူမ်ၸူမ်း ၸဝ်ႈၶူးႁဝ်းၶဝ် ၽူႈၶုၼ်ႁေႃၶမ်းၶဝ် မေႃသွၼ်ႁဝ်းၶဝ် ယူႇၶႃႈ။ ၶႃႈတပႄး တေမႃးမွၵ်ႇလၢတ်ႈၼႄ တႃႇတေပဵၼ်မႃးၶူးၼႆႉ ႁဝ်းၶႃႈလႆႈႁဵတ်းၸိူင်ႉႁိုဝ် ၼႂ်းတူဝ်ထူပ်းၼႆႉ ႁဝ်းၶႃႈမီးၸိူင်ႉႁိုဝ်ၼႆ ၶႃႈတပႄး တေယွၼ်းမွၵ်ႇလၢတ်ႈၵႂႃႇတီႈၶႃႈ။ တႃႇတေပဵၼ်မႃးပၢင်ၽိုၵ်းၽွၼ်ႉ တႃႇတေလႆႈမႃးပိုၼ်ၽႄႈၼႄၶိုၼ်းတၢင်းႁူႉၼႆႉ ငဝ်ႈမၼ်းတေလႆႈမႃးပၢင်ၽိုၵ်းၽွၼ်ႉ ႁူင်းႁဵၼ်းၶၢဝ်းမႆႈၼႆၶႃႈ။ လႄႈ ပီၼႆႉႁဝ်းၶႃႈ သၢမ်တူၼ်သၢမ်ပႃး ႁဝ်းၶႃႈမီးသုၼ်ႇၶိုၼ်ႈႁွတ်ႈထိုင် ၸၼ်ႉၸွမ်ပုတ်ႉထမိူင်းတႆး ဢွင်ႈတီႈမၢႆၼိုင်ႈၼႆ ႁဝ်းၶႃႈလႆႈမီးသုၼ်ႇတိုဝ်ႉတၢင်းတီႈၼၼ်ႈသေ လိူဝ်သေၼၼ်ႉဢမ်ႇၵႃး မီးသုၼ်ႇၶိုၼ်ႈတိုဝ်ႉတၢင်းႁွတ်ႈလႆႈယဝ်ႉၼႆ ၸဝ်ႈၶူးလူင်ႁဝ်းၶႃႈ ၸတ်းပၼ်ဢၼ်ပဵၼ် ၶူးသွၼ် မေႃသွၼ် လွၵ်းလၢႆးပူင်သွၼ် ဢၼ်ပဵၼ် ႁဝ်းၶႃႈမႃးပိုၼ်ၽႄႈၼၼ်ႉၼႆ ၸဝ်ႈၶူးလူင်ႁဝ်းၶႃႈ ၸတ်းၵၢၼ်ပၼ်ဢၼ်ၼၼ်ႉလႄႈ ႁဝ်းၶႃႈၸင်ႇမီးသုၼ်ႇတိုဝ်ႉတၢင်း ႁွတ်ႈထိုင်တီႈၶႃႈ။ ၼႂ်းပၢင်ၽိုၵ်းၽွၼ်ႉဢၼ် ၶူးသွၼ် မေႃသွၼ်ႁဝ်းၶဝ် မႃးပူင်သွၼ်ၼၼ်ႉၼႆ ႁဝ်းၶႃႈလႆႈႁဵတ်းၵႂႃႇပဵၼ် 4 ဝၼ်းၼႆ တႃႇတေပဵၼ် တႃႇတေၶဝ်ႈလႆႈၼႆၵေႃႈ ႁဝ်းၶႃႈတေလႆႈတွပ်ႇ ဢိၼ်ႇတဝိဝ်း ၸႅတ်ႈထၢမ်ၵၼ် ႁဝ်းၶႃႈတေလႆႈတွပ်ႇၽၢႆႇၼႃႈၶွမ်းၼႆ ႁဝ်းၶႃႈ တႃႇတေလႆႈမီးသုၼ်ႇတိုဝ်ႉတၢင်းၶဝ်ႈဢၼ်ၼႆႉၼႆ ၶႃႈ ပိူၼ်ႈလိူၵ်ႈ ယွၼ်ႉတၢင်းၶတ်းၸႂ်ႁဝ်းၶႃႈလႄႈ ပိူၼ်ႈလိူၵ်ႈၼမ်ႉၵတ်ႉ ဢၼ်ပဵၼ်ၽၢႆႇဢင်းၵိတ်ႉႁဝ်းၶႃႈ မိူဝ်ႈ ၾၢႆႇၼႄႇ ဢႅၵ်ႉသႅမ်ႇ ၼႂ်းပရိယတ်ႉတိၼၼ်ႉၶႃႈ ပိူၼ်ႈလိူၵ်ႈဢၼ်ၼၼ်ႉၼႆၵေႃႈ ႁဝ်းၶႃႈၵေႃႈလႆႈမီးသုၼ်ႇတိုဝ်ႉတၢင်းၶဝ်ႈပႃး မီးသုၼ်ႇတိုဝ်ႉတၢင်းၶဝ်ႈယဝ်ႉၼႆ ႁဝ်းၶႃႈပႆႇမၼ်ႈၸႂ်ဝႃႈ တႃႇတေလႆႈၶဝ်ႈ တေလႆႈတွပ်ႇ ဢိၼ်ႇတဝိဝ်း ပေႃးႁဝ်းတွပ်ႇ ဢိၼ်ႇတဝိဝ်းယဝ်ႉၼႆ ပေႃးဝႃႈပိူၼ်ႈထၢမ်ႁဝ်း ပိူၼ်ႈႁဵတ်းပၼ်မႃးၼႆ ႁဝ်းၶႃႈၵေႃႈဢမ်ႇလႆႈႁူႉၸွမ်းၶႃႈ။ ပိူၼ်ႈထၢမ်ႁဝ်း ပိူၼ်ႈထၢမ် တင်းၼႂ်းၸၼ်ႉၸွမ်ၼႆႉ ပိူၼ်ႈတေလိူၵ်ႈ 20 ပႃးၶႃႈ။ လႄႈ တၢင်းၼွၵ်ႈၼႆႉ ၸမ်ၸမ်မွၵ်ႈ 20 ၵၼ်ၼႃႇ။ တင်းမူတ်းတေမီးမွၵ်ႈ 40 လႄႈ မွၵ်ႈ 40 ၼၼ်ႉ ဢၼ်ဢွင်ႇပူၼ်ႉၵႂႃႇၼႆ ၸဝ်ႈၶူးၶႃႈ ဢၼ်လႆႈမႃးပိုၼ်ၽႄႈ မီးသုၼ်ႇပိုၼ်ၽႄႈၼႆႉ တေမီးယူႇ 12 ပႃးၼႃႇၶႃႈ။ 12 ပႃး ၼႂ်းၸိူဝ်းၼၼ်ႉ ပႃးႁဝ်းလႄႈၼႆ ႁဝ်းၶႃႈလႆႈမႃးပိုၼ်ၽႄႈၼႆ ၸဝ်ႈၶူးၶဝ် ၵူႈတူၼ်ၵူႈပႃးၼႆ ယူႇတီႈၶႃႈသေ ယိၼ်းႁူမ်ၸူမ်း ဢၼ်ပဵၼ်လႆႈပၼ်သုၼ်ႇတိုဝ်ႉတၢင်းၶႃႈ မႃးပိုၼ်ၽႄႈၼႆ ယိၼ်းၸူမ်းၶွပ်ႈၸႂ် လႆႈၼမ် ဢဝ်ၵုင်ႇမုၼ်ယူႇၶႃႈ။ လႄႈ ဢၼ်လိုၼ်းသုတ်း ဢၼ်ၶႂ်ႈတိုၵ်းသူၼ်းပၼ်ႁႅင်း ၸဝ်ႈၶူးၶဝ် ၵူႈတူၼ်ၵူႈပႃးလႄႈ ဢၼ်ယွၼ်ႉသင် ၸဝ်ႈၶူးလူင်ႁဝ်းၶႃႈ ႁဵတ်းပဵၼ်မႃးပၢင်သီႇမီႇၼႃႇၼႆ ၸဝ်ႈၶူးလူင်ႁဝ်းၶႃႈ ၵူဝ်သၢမ်ၵူဝ်ၼႆၶႃႈ။ ၵူဝ်သၢမ်ၵူဝ်။ ၵူဝ်မၢႆၼိုင်ႈ ၽႃႉယႂ်ႇလၢႆလၢႆ သင်ဢမ်ႇၽၢႆ ၽၼ်းသင်ဢမ်ႇလႆႈၼႆၶႃႈ။ ၽႃႉယႂ်ႇလၢႆလၢႆ သင်ဢမ်ႇၽၢႆ ၽၼ်းသင်ဢမ်ႇလႆႈ။ ၽႃႉၼႆႉ ယႂ်ႇတႄႉယႂ်ႇ ၵူၺ်းၵႃႈ ပေႃးဢမ်ႇၽၢႆ ၽၼ်းသင်ၵေႃႈဢမ်ႇလႆႈ။ ပေႃးၽၼ်းသင်ဢမ်ႇလႆႈၼႆၵေႃႈ ႁၢင်ႈတႄႉယႂ်ႇ ႁၢင်ႈၽၢင်တႄႉယႂ်ႇ မၼ်းၶဝ်ႈတၢင်းတိုဝ်း ပွင်ႇဢၼ်ၼႆႉၶႃႈၼႃႇ။ လႄႈ မၢႆသွင် ၵေႃႉယႂ်ႇလၢႆလၢႆ ပိင်ႇၺႃႇဢမ်ႇၽၢႆ ၶိုင်ပွင်သင်ဢမ်ႇလႆႈ။ ၸဝ်ႈၶူးလူင်ႁဝ်းၶႃႈ မုင်ႈႁၼ်ဝႆႉၸိူင်ႉၼႆ ၶၢဝ်းၼႃႈႁဝ်း ၸင်ႇႁဵတ်းပဵၼ်မႃး ပၢင်ၵုမ်ၽွၼ်း။ ၸိူင်ႉႁိုဝ်လႃႇၼႆ ႁဝ်းၶႃႈ မၢင်ၸိူဝ်းၼႆ ႁဝ်းၶႃႈ ယွၼ်ႉဝႃႈ ႁဝ်းၶႃႈ ဢမ်ႇလႆႈလဵပ်ႈႁဵၼ်းမႃး ဢမ်ႇလႆႈၶိုၵ်ႉၽွၼ်ႉမႃး ၸဵမ်မိူဝ်ႈလဵၵ်ႉၼႆ ႁဝ်းၵေႃႈ ယႂ်ႇမႃးၼႆ ႁဝ်းၶႃႈ လႆႈမီးတၢင်းၵူဝ် ယွၼ်ႉႁဝ်းၶႃႈ ဢမ်ႇလႆႈလဵပ်ႈမႃး လဵပ်ႈႁဵၼ်းမႃး ၸဵမ်မိူဝ်ႈလဵၵ်ႉၼႆ ပေႃးႁဝ်းၶႃႈ ယႂ်ႇမႃး ဢမ်ႇမီးပိင်ႇၺႃႇ မၼ်းၵေႃႈ ဢမ်ႇၶဝ်ႈတၢင်းတိုဝ်းၼႆ။ ယွၼ်ႉၼၼ် ၸဝ်ႈၶူးလူင်ႁဝ်းၶႃႈ မုင်ႈႁၼ်ဝႃႈ လုၵ်ႈဢွၼ်ႇႁဝ်းၶႃႈ ႁႂ်ႈလႆႈၽိုၵ်း ႁႂ်ႈလႆႈမီးပၢင်သဵမီႇၼႃႇ ၽိုၵ်းပဵၼ်ၶူးၼႆ ႁႂ်ႈလႆႈမီးပိင်ႇၺႃႇၵႂႃႇ ၸဵမ်မိူဝ်ႈလဵၵ်ႉၼႆ။ ထႅင်ႈမၢႆသၢမ်မႃး ၸုမ်းယႂ်ႇလၢႆလၢႆ ယိူင်းမၢႆယၢင်ႇသုင်ၸိုင် ၶိုင်ပွင်သင်ဢမ်ႇလႆႈ။ ၼႆႉတေပႃးတင်းမူတ်းမူတ်းၶႃႈ။ ၼႂ်းၸုမ်းႁဝ်း ၼႂ်းၶိူဝ်းႁဝ်း ၼႂ်းမိူင်းႁဝ်းၼႆႉ ၸုမ်းႁဝ်းၶႃႈ ပိူင်တႅၵ်ႈမၼ်း ႁဝ်းၶႃႈပဵၼ်ၶိူဝ်းတႆးၼႆႉ ဝႆႉၵႃႈၼႂ်းၸုမ်းႁဝ်းၶႃႈၼၼ်ႉၼႆႉ ယိူင်းမၢႆယၢင်ႇသုင် ပိင်ႇၺႃႇမီး ၽူႈၵတ်ႉၶႅၼ်ႇၼႆႉ တႃႇတေထိုင်ဢွင်ႇ မၼ်းၵေႃႈ တႃႇတေၶိုတ်းပိူၼ်ႈၼၼ်ႉ ႁဝ်းၶႃႈ တိုဝ်ႉတၢင်းမၼ်း ႁၼ်ၼမ် တိုၵ်ႉယုပ်ႈယွမ်းဝႆႉၼႆႉ ၸဝ်ႈၶူးလူင်ႁဝ်းၶႃႈ မုင်ႈႁၼ်ဝႆႉ သၢမ်ဢၼ်ၼၼ်ႉလႄႈ ၸင်ႇႁဵတ်းပဵၼ်မႃး ပၢင်သဵမီႇၼႃႇ ပၢင်ၽိုၵ်းၽွၼ်ႉၶူးၼႆႉ ႁဝ်းၶႃႈလႆႈမႃးပိုၼ်ၽႄႈၼႆႉ မီးၸိူင်ႉၼၼ်ၼႆၶႃႈ။ လႄႈ ၶေႃႈယုပ်ႈယွမ်းမၼ်းတႄႉ ႁဝ်းၶႃႈတေႁၼ် ၼႆႉ ၶေႃႈယုပ်ႈယွမ်း မိူဝ်ႈႁဝ်းၶႃႈသွၼ်ၵႂႃႇၼၼ်ႉ ႁဝ်းၶႃႈတေမီး ယုပ်ႈယွမ်းဝႃႈ ၵူၼ်းႁဝ်းၶႃႈ မီးလွင်ႈၽိတ်းပိူင်ႈၵူႈၵေႃႉ။ မိူဝ်ႈႁဝ်းၶႃႈသွၼ်ၵႂႃႇၼၼ်ႉ လွင်ႈၽိတ်းပိူင်ႈၼႆႉ တိုၼ်းတေမီးၶႃႈ။ ဝေႃးၶႅပ်ႉပႄႇရီႇ ၵႂၢမ်းလၢတ်ႈႁႃႉ ပဵၼ် မိူၼ်ၸိူင်ႉလၢႆးလၢတ်ႈ ၸိူဝ်းၼႆႉၼႆႉ ႁဝ်းၶႃႈတေၽိတ်းပိူင်ႈဝႆႉၼႆႉ ယူႇတီႈၶႃႈသေ ယွမ်းၼွမ်း ယႂ်ႇယႂ်ႇယူႇၶႃႈ။ လႄႈ မိူဝ်ႈႁဝ်းၶႃႈ ၶဝ်ႈပၢင်ၽိုၵ်းၽွၼ်ႉ တီႈဢၼ် ၸၼ်ႉၸွမ်ပုတ်ႉထ မိူင်းတႆးႁဝ်းၼၼ်ႉ ယွၼ်ႉပိူဝ်ႈဝႃႈ ပိူၼ်ႈလၢတ်ႈ ပိူၼ်ႈၸႂ်ႉၽၢႆႇဢင်းၵိတ်ႉ လၢႆလၢႆၶႃႈ။ ဢၼ်ပဵၼ်ၽၢႆႇတႆးမၼ်းၼႆႉ ႁဝ်းၶႃႈ မႃးပိၼ်ႇပၼ် မေႃသွၼ်ႁဝ်းၶဝ် ၸဝ်ႈၶူးၶဝ်ၼႆႉ ႁဝ်းၶႃႈ ၸွႆႈၸွႆႈႁႄႉပိၼ်ႇၼႆၶႃႈ။ ႁဝ်းၶႃႈ ဢမ်ႇလႆႈပိၼ်ႇၸွမ်းၼင်ႇ ၵႂၢမ်းဢင်းၵိတ်ႉမၼ်း ၵမ်းသိုဝ်ႈၼႆ။ မၢင်ၸိူဝ်း မၢင်တီႈၼႆႉၵေႃႈ တေႁၼ်တီႈယုပ်ႈယွမ်းမၼ်းၼႆႉ ယူႇ တၢင်တူဝ်ၶႃႈ ၶူးသေ ၶႃႈတေ ယွမ်းၼွမ်း ယႂ်ႇၼမ်ယူႇတီႈၶႃႈ။ လႄႈ လိုၼ်းသုတ်းမႃး ၶႃႈတေ ယွၼ်းသူးပၼ် ပဵၼ်ၸဝ်ႈသြႃႇၶဝ် လႄႈ ၸဝ်ႈၶူးၶဝ် တွၼ်ႈတႃႇမိူဝ်းၼႃႈႁဝ်းၼႆႉ ႁႂ်ႈလႆႈပဵၼ် ၽူႈဢွၼ်ႁူဝ်လီ ၽူႈၵတ်ႉၶႅၼ်ႇ တူဝ်ယၢင်ႇလီ တွၼ်ႈတႃႇၽႃႇသႃႇဝၢၼ်ႈမိူင်း ၸိူဝ်ႉၶိူဝ်းႁဝ်းၼႆႉ ယွၼ်းသူးပၼ်ၼင်ႇၼႆၶႃႈ။ လႄႈ ၶွပ်ႈၸႂ်ယႂ်ႇၼမ်တင်းသဵင်ႈၶႃႈ။ I am very thankful for your suggestion. And continue to the agenda number 5, presenting reward and certificate to participants with outstanding performance and present some teacher. To present the reward, I would like to invite Dr. Kavita to do the honor. ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၸဝ်ႈၶူးၵွၼ်ႇၸိုၼ်ႈ ၵဝိထၸႃႉႁဝ်းၶႃႈ ဢၼ်မႃးမွၵ်ႇလၢတ်ႈပၼ်တၢင်းႁူႉႁဝ်းၶႃႈၵႂႃႇယူႇၶႃႈ။ သိုပ်ႇသေၼႆႉ ၶၢဝ်းမၢႆၸဵၼ် 5 ၽိတ်ႈပၢင်းဢဝ်